ၽိုင်မႃးယဝ်ႉ ၸဵမ်မိူဝ်ႈၼၵႃးလႄႈၵႃႇလူၼ်ႇ တေႇၸၵိူတ်ႇဢွၵ်ႇမႃး။ ၼၵႃးလႄႈၵႃႇလူၼ်ႇၼႆႉ လႆႈမီးပေႃႈပဵၼ်ၵေႃႉလဵဝ်ၵၼ်သေ ဝၢႆးသေၼၼ်ႉမႃးၵေႃႈ ၼၵႃးလႄႈၵႃႇလူၼ်ႇၼႆႉ လႆႈပဵၼ်ၽူႈၶဵၼ်ၵၼ် ႁဵတ်းပၢင်တိုၵ်းတေႃႇသူႈ ႁိမ်ဢမ်ႇၼၢတ်ႈၵၼ်မႃးယဝ်ႉ လၢႆၸၢတ်ႈလၢႆပၢၼ်။ ၽၢႆႇၼၵႃး ပဵၼ်ၽူႈဢုပ်ႉပိူင်ႇမိူင်းတႂ်ႈၼမ်ႉ၊ ၽၢႆႇၵႃႇလူၼ်ႇၶဝ်သမ်ႉ ပဵၼ်ၽူႈဢုပ်ႉပိူင်ႇၼိူဝ်ၵၢင်ႁၢဝ်။ ၼၵႃးလႄႈၵႃႇလူၼ်ႇၼႆႉ ႁႅၼ်းပၢင်တိုၵ်းတေႃႇသူႈ မၢင်ႇၵၼ်ယူႇတႃႇသေႇ။ ၽၢႆႇဢၼ်လူႉယႂ်ႇသုမ်းၼမ်ၼၼ်ႉ သမ်ႉပဵၼ်ၼၵႃး။ မီးယူႇပွၵ်ႈၼိုင်ႈ မိူဝ်ႈၶဝ်တေႃႇသူႈၵၼ်ယူႇၼၼ်ႉ ႁဵတ်းႁႂ်ႈႁႅင်းသိုၵ်းၵႃႇလူၼ်ႇၶဝ် လူမ်ႉတၢႆတင်းၼမ် ယွၼ်ႉလႆႈထုၵ်ႇၼၵႃး လၢၵ်ႈလူင်းၼမ်ႉသေ မိၼ်ၶိုၼ်ႈမႃးၶိုၼ်းဢမ်ႇလႆႈ။ ၵႃႇလူၼ်ႇၶတ်းၸႂ်ၸွပ်ႇႁႃလွင်ႈတၢင်းမၼ်းတၢင်းႁိုင် ပဵၼ်သင်ၶိူဝ်းၵႃႇလူၼ်ႇၶဝ် ဢမ်ႇၺွပ်းၼၵႃးၶိုၼ်ႈၼမ်ႉမႃးလႆႈ မိူၼ်ၸိူင်ႉၼင်ႇမိူဝ်ႈဢွၼ်တၢင်း။ ၵႃႇလူၼ်ႇၸွပ်ႇႁႃလွင်ႈတၢင်းၼႆႉယူႇသေတႃႉ တိုၼ်းဢမ်ႇႁၼ်။ ႁဵတ်းႁႂ်ႈၶၢဝ်းယၢမ်းပူၼ်ႉၵႂႃႇလၢႆၸၢတ်ႈလၢႆပၢၼ်။ ဝၼ်းၼိုင်ႈ လႆႈမီးၸုမ်းၵူၼ်းၵႃႉ လုၵ်ႉတီႈမိူင်းပႃႇရႃႇၼသီႇသေ မီးယူႇၵူၼ်းမွၵ်ႈ 500 ၵေႃႉ လႆႈဢွၵ်ႇၶၢဝ်းတၢင်းလတ်းၼမ်ႉပၢင်ႇလၢႆႇ ၵႂႃႇၵႃႉၵႂႃႇၶၢႆ တၢင်ႇဝၢၼ်ႈတၢင်ႇမိူင်း။ ၸုမ်းၶဝ်လႅၼ်ႈႁိူဝ်းတိုၵ်ႉလႆႈ 7 ဝၼ်း လႆႈထူပ်းၺႃးလူမ်းလႅင်ႉလူင် ၼႂ်းၵၢင်ပၢင်ႇလၢႆႇ ၽတ်ႉသႂ်ႇႁိူဝ်းၶဝ် ပိၼ်ႈၸူမ်ၵွႆၵႂႃႇမူတ်း။ ႁဵတ်းႁႂ်ႈၸုမ်းၵူၼ်းၵႃႉၶဝ် လႆႈႁပ်ႉမၢတ်ႇၸဵပ်းတၢႆတင်းၼမ် လႆႈထုၵ်ႇပဵၼ်ယိူဝ်ႇပႃယၵ်ႉ ၼႂ်းၵၢင်ပၢင်ႇလၢႆႇၵႂႃႇ။ မိူဝ်ႈလူမ်းလႅင်ႉလူင်ၼၼ်ႉ ႁၢႆလၢႆယဵၼ်ၵႂႃႇယဝ်ႉ ၼႂ်းၵၢင်ၼမ်ႉပၢင်ႇလၢႆႇၼၼ်ႉ ၵိုတ်းလိူဝ်ဝႆႉၸၢႆးၼုမ်ႇၵေႃႉၼိုင်ႈ ထွတ်ႇတင်းသိူဝ်ႈသေ ၵွတ်ႇဝႆႉပုတ်းမႆႉဢၼ်ၼိုင်ႈ။ လူမ်းၵေႃႈလႆႈၽတ်ႉဢဝ်မၼ်းၸၢႆးလႄႈတင်းပုတ်းမႆႉၼၼ်ႉ မႃးထိုင်တီႈမိူင်းၵေႃးသမ်ႇၽီႇ။ ၸၢႆးၵေႃႉၼႆႉ ထွတ်ႇဝႆႉတင်းသိူဝ်ႈသေ လွင်ႈၸွမ်းၼမ်ႉမႃး ၼွၼ်းဝႆႉယူႇတီႈၼိူဝ်ႁၢတ်ႇသၢႆးတီႈၼိုင်ႈ။ မၼ်းၸၢႆးၵေႃႈ ၼႅတ်ႈၵႂႃႇႁႃတီႈပႅပ်ႉ ၵူဝ်ဝႃႈတေမီးၵူၼ်းမႃးႁၼ်။ မၼ်းၸၢႆးၵေႃႈ ႁႃမၢၵ်ႇမႆႉမၢၵ်ႇတွၵ်ႇ ၼႂ်းပႃႇထိူၼ်ႇၸိူဝ်းၼၼ်ႉ လွင်တွင်ႉမၼ်း။ မၼ်းၸၢႆးထွတ်ႇသိူဝ်ႈသေ ပႆယူႇၼႂ်းထိူၼ်ႇၼၼ်ႉ ပဵၼ်ၶၢဝ်းတၢင်း 2 ဝၼ်းထပ်းၵၼ် ၵူၺ်းဢမ်ႇထူပ်းႁၼ်ၽူႈလႂ်။ ဝၼ်းၼိုင်ႈ လႆႈမီးၵူၼ်းဝၢၼ်ႈၵေႃႉၼိုင်ႈ မႃးႁၼ်မၼ်းၸၢႆး တိုၵ်ႉၼင်ႈယူႇတႂ်ႈတူၼ်ႈမႆႉတူၼ်ႈၼိုင်ႈ။ ၵူၼ်းဝၢၼ်ႈဢွၼ်ၵၼ်ယုမ်ႇယမ်ဝႃႈ မၼ်းၸၢႆးၼႆႉ ပဵၼ်ၽူႈၵမ်သိၼ် ၽူႈဢၼ်ဢမ်ႇမီးၵိလေႇတ်ႇၼႂ်းတူဝ် ႁဵတ်းႁႂ်ႈၵူၼ်းဝၢၼ်ႈၶဝ်တင်းၼမ် မႃးပူႇၸေႃႇၼပ်ႉယမ် ၽွင်ႈၵေႃႈ ႁႅၼ်းဢဝ်ၶဝ်ႈလီၽၵ်းဝၢၼ်မႃးၵၢပ်ႈမၼ်းၸၢႆး။ မၼ်းၸၢႆးၵေႃႈ ႁဵတ်းၵႅင်ႈဢမ်ႇသူၼ်ၸႂ်တီႈၼိူဝ်ၶဝ်ၸိူဝ်းၼၼ်ႉသေ တီႈတႄႉမၼ်းယဝ်ႉ မၼ်းၸၢႆးၵေႃႈဢၢႆၼႃႇ။ မိူဝ်ႈၵူၼ်းဝၢၼ်ႈဢွၼ်ၵၼ်ပွၵ်ႈမိူဝ်းၶိုၼ်းႁိူၼ်းမူတ်း မၼ်းၸၢႆးၵေႃႈ ၼႅတ်ႈၵိၼ်ၶဝ်ႈၽၵ်းၸိူဝ်းၼၼ်ႉ။ ဢွၼ်တၢင်းတေဝူၼ်ႉလႆႈဝႃႈ လွင်ႈဢၼ်မၼ်းၸၢႆးဢမ်ႇသႂ်ႇသိူဝ်ႈၽႃႈၼၼ်ႉ မၼ်းၵေႃႈလီမိူၼ်ၵၼ်။ တႄႇဢဝ်ဝၼ်းၼၼ်ႉမႃး မၼ်းၸၢႆးၵေႃႈဢမ်ႇသႂ်ႇသိူဝ်ႈၽႃႈထႅင်ႈသေပွၵ်ႈ။ ၵူၼ်းၵေႃႈဢွၼ်ၵၼ်မႃးၼပ်ႉယမ်ပူႇၸေႃႇမၼ်းၸၢႆးၼမ်ၶိုၼ်ႈၵူႈဝၼ်း။ ၵူၼ်းဝၢၼ်ႈဢွၼ်ၵၼ်ႁွင်ႉမၼ်းၸၢႆးဝႃႈ ၸဝ်ႈမျၢတ်ႈတိၵ်ႉထိ။ ဢမ်ႇႁိုင်ဢမ်ႇၼၢၼ်း လွင်ႈၸဝ်ႈမျၢတ်ႈတိၵ်ႉထိၵေႃႈ လႆႈၸွတ်ႇၽႄႈၵႂႃႇၵူႈဝၢၼ်ႈၵူႈမိူင်း။ မၼ်းၸၢႆးလႆႈမီးလုၵ်ႈၼွင်ႉတပႄး ဢၼ်ယုမ်ႇယမ်ၼိူဝ်မၼ်းတင်းၼမ်။ မီးၼင်ႇဝၼ်းၼိုင်ႈ လႆႈမီးၼၵႃးၸိုဝ်ႈဝႃႈ ပၼ်ႇထရႃႉ။ ၼၵႃးပၼ်ႇထရႃႉၼႆႉ ယုမ်ႇယမ်ၼိူဝ်ထမ်ႇမတြႃး။ မၼ်းလႆႈလၢႆႈႁၢင်ႈမၼ်းပဵၼ်ၸၢႆးၼုမ်ႇၵေႃႉၼိုင်ႈသေ ၶိုၼ်ႈမႃးၼိူဝ်ၵုၼ် ၵႂႃႇဝႆႈၼပ်ႉယမ်တီႈၸဝ်ႈမျၢတ်ႈတိၵ်ႉထိ ဢၼ်ၼင်ႈယူႇဝႆႉတႂ်ႈတူၼ်ႈမႆႉၼၼ်ႉ။ ၸၢႆးတိၵ်ႉထိၼႆႉ ယွၼ်ႉဝႃႈယၢမ်ႈပဵၼ်ၵူၼ်းၵႃႉၵူၼ်းၶၢႆမႃးလႄႈ မေႃသေႃႇမေႃသူၼ်း မေႃဢုပ်ႇလၢတ်ႈယွင်ႈဢၢမ်းၼိူဝ်ပိူၼ်ႈ ႁဵတ်းႁႂ်ႈၼၵႃးပၼ်ႇထရႃႉ ယုမ်ႇယမ်ၼပ်ႉထိုဝ်တီႈၼိူဝ်မၼ်း။ တႄႇဢဝ်ဝၼ်းၼၼ်ႉ မီးၶိူဝ်းၼၵႃးတင်းၼမ်တင်းလၢႆ ဝႄႉမႃးႁႃၸၢႆးတိၵ်ႉထိၼၼ်ႉတႃႇသေႇ။ ဝၼ်းၼိုင်ႈ ဝၢႆးသေၶိူဝ်းၼၵႃးပၼ်ႇထရႃႉၶဝ် တေၶိုၼ်းပွၵ်ႈမိူဝ်းမိူင်းတႂ်ႈၼမ်ႉၼၼ်ႉ ၶဝ်လႆႈႁူပ်ႉၺႃးၸၢႆးပႅၵ်ႇၼႃႈၵေႃႉၼိုင်ႈ ဝႄႉမႃးႁႃၸၢႆးတိၵ်ႉထိၼၼ်ႉမိူၼ်ၵၼ်။ ၸၢႆးပႅၵ်ႇၼႃႈၼၼ်ႉၵေႃႈ ပဵၼ်ၵႃႇလူၼ်ႇဢၼ်မီးၸိုဝ်ႈဝႃႈ သုဝၼ်ႇၼႃႉ။ ၸၢႆးတိၵ်ႉထိၵေႃႈ ႁပ်ႉတွၼ်ႈသုဝၼ်ႇၼႃႉပဵၼ်ဢၼ်လီ။ ၵႃႇလူၼ်ႇသုဝၼ်ႇၼႃႉ ၸင်ႇလၢတ်ႈတီႈတိၵ်ႉထိဝႃႈ ၽွင်းယၢမ်းၼႆႉ ၶိူဝ်းၵႃႇလူၼ်ႇၶဝ် လႆႈမၢတ်ႇၸဵပ်းလူမ်ႉတၢႆတင်းၼမ်။ မိူဝ်ႈၶဝ်တေၺွပ်းၵိၼ်ၼၵႃး ၶိုၼ်ႈမႃးၼိူဝ်ၼမ်ႉ ဢမ်ႇမိၼ်ၶိုၼ်ႈမႃးလႆႈသေ ထုၵ်ႇတင်းၼၵႃးမတ်ႉၵဵဝ်ႈလူင်းၵႂႃႇတႂ်ႈၼမ်ႉပၢင်ႇလၢႆႇၼၼ်ႉတႃႇသေႇ။ လွင်ႈၼႆႉ ၸဝ်ႈမျၢတ်ႈတိၵ်ႉထိႁဝ်း ၸွင်ႇတေမီးၵႂၢမ်းတွပ်ႇပၼ်လႆႈၶႃႈႁိုဝ် ဝႃႈတေၺွပ်းၼၵႃးၶိုၼ်ႈမႃးလႆႈၼၼ်ႉ။ ၸၢႆးတိၵ်ႉထိၵေႃႈ လၢတ်ႈၼႄၵမ်းလဵဝ်ဝႃႈ လႆႈယူႇ၊ ႁဝ်းၵေႃႈမီးလုၵ်ႈၼွင်ႉတပႄး ပဵၼ်ၼၵႃးယူႇမိူၼ်ၵၼ်။ မိူဝ်ႈၽုၵ်ႈမႃး ႁဝ်းၸွင်ႇတေၸွပ်ႇထၢမ်လွင်ႈသိူင်ႇသိမ်းၶိူဝ်းၼၵႃးပၼ်သူ။ မိူဝ်ႈလႆႈၶေႃႈတွပ်ႇယဝ်ႉ ၵႃႇလူၼ်ႇသုဝၼ်ႇၼႃႉၵေႃႈ ၶိုၼ်းမိၼ်ၶိုၼ်ႈမိူဝ်းတီႈမိူင်းမၼ်းသေ ပႂ်ႉမွင်းလွင်ႈသိူင်ႇသိမ်းတီႈၶိူဝ်းၼၵႃး ၸႂ်ပေႃးၶူမ်းဝႆႉယူႇယဝ်ႉ။ တႄႇဢဝ်ဝၼ်းၼၼ်ႉမႃး ပေႃးၼၵႃးၶိုၼ်ႈၽင်ႇမႃးႁႃ ၸၢႆးတိၵ်ႉထိ တေၶတ်းၸႂ်လၢတ်ႈဝၢၼ် ၶျေႃးဝွၼ်းထၢမ်လွင်ႈသိူင်ႇသိမ်းၶိူဝ်းၼၵ်ႉၵႃးယူႇတႃႇသေႇ။ ၼၵ်ႉၵႃးၵေႃႈ တေဢွၼ်ၵၼ်တွပ်ႇယူႇတႃႇသေႇဝႃႈ မၼ်းပဵၼ်လွင်ႈသိူင်ႇသိမ်းဢၼ်ယႂ်ႇလူင်မိူင်းၼၵ်ႉၵႃးႁဝ်း သင်လၢတ်ႈၼႄၵႂႃႇ မိူၼ်တၢင်းၶႃႈတူဝ်တၢႆၵူၺ်း။ ၸဝ်ႈတိၵ်ႉထီး ယႃႇတဵၵ်းတဵင်ထၢမ်ႁဝ်းၸိူင်ႉၼၼ်တဵၵ်း။ ၵူၺ်းၼႃႇ ၸၢႆးတိၵ်ႉထီးၼႆႉ ဢမ်ႇႁွၼ်ႇဢမ်ႇယွၼ်ႇသေ တဵၵ်းထၢမ်တိၵ်းလႄႈ ႁဵတ်းႁႂ်ႈၼၵ်ႉၵႃးပၼ်ႇထလႃႉ ၸႂ်ဢူၼ်ႈဢွၼ်ႇမႃးသေ ၼၵ်ႉၵႃးပၼ်ႇထလႃႉၵေႃႈ ယုမ်ႇယမ်ဝႃႈ ၸၢႆးတိၵ်ႉထီးၼၼ်ႉ တေဢမ်ႇဢဝ်လွင်ႈသိူင်ႇသိမ်းၶိူဝ်းၼၵ်ႉၵႃးၶဝ် ၵႂႃႇလၢတ်ႈၼႄၽႂ်။ ၼၵ်ႉၵႃးပၼ်ႇထလႃႉ ၸင်ႇလၢတ်ႈလွင်ႈသိူင်ႇသိမ်းၼၼ်ႉဝႃႈ ဢွၼ်တၢင်းၼၵ်ႉၵႃးတေၽုတ်းဢွၵ်ႇမႃးတီႈၼိူဝ်ၼမ်ႉ ၶိူဝ်းၼၵ်ႉၵႃးႁဝ်း တေဢွၼ်ၵၼ် ဢိုၼ်မၢၵ်ႇႁိၼ်ဝႆႉၼႂ်းသူပ်းသေ တႃႇတေႁႂ်ႈမီးၼမ်ႉၼၵ်းဢၼ်ယႂ်ႇလူင်။ မိူဝ်ႈထူပ်းၺႃးၵၼ်တင်းၵႃႇလူၼ်ႇၼၼ်ႉ ၶိူဝ်းၵႃႇလူၼ်ႇၶဝ် တေလိူင်ႈၺွပ်းဢဝ်တီႈပွတ်းႁူဝ်ၼၵ်ႉၵႃးႁဝ်းၵူၺ်းလႄႈ တေႁဵတ်းႁႂ်ႈၵႃႇလူၼ်ႇလၵ်ႉၶိူဝ်းၼၵ်ႉၵႃးၶိုၼ်ႈၵႂႃႇဢမ်ႇလႆႈၼၼ်ႉယဝ်ႉ။ လွင်ႈသိူင်ႇသိမ်းၵေႃႈ မီးမွၵ်ႈၵႃႈၼႆႉၵူၺ်း။ ဝၢႆးသေၼၼ်ႉ ပူၼ်ႉၵႂႃႇလၢႆဝၼ်း ၵႃႇလူၼ်ႇသုဝၼ်ႇၼႃႉၵေႃႈ ၶိုၼ်းပွၵ်ႈမႃးႁႃၸၢႆးတိၵ်ႉထီးၼၼ်ႉထႅင်ႈပွၵ်ႈၼိုင်ႈ။ ၸၢႆးတိၵ်ႉထီးၵေႃႈ မွၵ်ႇလၢတ်ႈၼႄလွင်ႈတၢင်း ဢၼ်မၼ်းလႆႈလွၵ်ႇထၢမ်တီႈၶိူဝ်းၼၵ်ႉၵႃးၼၼ်ႉ ပၼ်တီႈၵႃႇလူၼ်ႇသုဝၼ်ႇၼႃႉထွမ်ႇ။ မိူဝ်ႈၵႃႇလူၼ်ႇသုဝၼ်ႇၼႃႉ လႆႈထွမ်ႇလွင်ႈသိူင်ႇသိမ်းယဝ်ႉ ၵႃႇလူၼ်ႇသုဝၼ်ႇၼႃႉၵေႃႈ ဢွၵ်ႇမိၼ်ၵႂႃႇၼႂ်းၵၢင်ပၢင်ႇလၢႆႇၼၼ်ႉသေ သွၵ်ႈႁႃၶိူဝ်းၼၵ်ႉၵႃးၶဝ်ယူႇယဝ်ႉ။ ၵႃႇလူၼ်ႇလႆႈမိၼ်ၵႂႃႇထူပ်းၺႃးၼၵ်ႉၵႃးပၼ်ႇထလႃႉ။ ၵႃႇလူၼ်ႇၵေႃႈ ဢမ်ႇပႂ်ႉသင် ၼႅတ်ႈမိၼ်လူင်းၵႂႃႇ ယိပ်းဢဝ်ႁၢင်ႈၼၵ်ႉၵႃး ၶိုၼ်ႈမႃးၼိူဝ်ၼမ်ႉသေ သၼ်ႇႁႂ်ႈမၢၵ်ႇႁိၼ် ဢၼ်မီးၼႂ်းသူပ်းပွတ်းႁူဝ်ၼၵ်ႉၵႃးၼၼ်ႉ တူၵ်းလူင်းမူတ်းသေ လၢၵ်ႈၸၼ်ၶိုၼ်ႈၵႂႃႇၼိူဝ်တွင်ႉၾႃႉ။ မိူဝ်ႈပၼ်ႇထလႃႉ လႆႈႁၼ်လွင်ႈတၢင်း ဢၼ်ၵႃႇလူၼ်ႇသုဝၼ်ႇၼႃႉ ႁဵတ်းတီႈၼိူဝ်မၼ်းၸိူင်ႉၼၼ် မၼ်းၸင်ႇလၢတ်ႈဢွၵ်ႇမႃးဝႃႈ တေပဵၼ်လွင်ႈတၢင်း ဢၼ်ႁဝ်းမွၵ်ႇလွင်ႈသိူင်ႇသိမ်းၼႄ ၸဝ်ႈတိၵ်ႉထီးၼၼ်ႉတႄႉယဝ်ႉ။ ၸင်ႇလႆႈပဵၼ်လွင်ႈၸိူင်ႉၼႆမႃး ၽိတ်းတီႈတူဝ်ၵဝ်ႇ တီႈၵႂႃႇဝႆႉၸႂ် ၽူႈဢမ်ႇမီးၸႂ်မႅတ်ႉတႃႇတြႃး သိၼ်ထမ်းၸိူင်ႉၼႆ။ မိူဝ်ႈၵႃႇလူၼ်ႇလႆႈငိၼ်းလွင်ႈဢၼ်ၼၵ်ႉၵႃးလၢတ်ႈၸိူင်ႉၼၼ်ယဝ်ႉ ၵေႃႈလႆႈငိၼ်းၸႂ်ဢီးလူတီႈၼိူဝ်ၼၵ်ႉၵႃးသေ ၶိုၼ်းၺွပ်းဢဝ်ၼၵ်ႉၵႃးတူဝ်ၼၼ်ႉ မႃးပွႆႇတီႈၵဝ်ႇသေ လၢတ်ႈဝႃႈ လွင်ႈယုမ်ႇၽိတ်း ဝႆႉၸႂ်ၽိတ်းတီႈၼိူဝ်ၽူႈၸမ်ၸႂ်ၼၼ်ႉ ၼႃႈၵူဝ်လိူဝ်ၽူႈၶဵၼ်ႁဝ်းထႅင်ႈၵွၼ်ႇ။ ပေႃးတေႁႂ်ႈႁဝ်းႁဵတ်းတီႈသူၸိူင်ႉၼႆ ႁဝ်းႁဵတ်းဢမ်ႇလႆႈယဝ်ႉ၊ ယွၼ်ႉႁဝ်းၵေႃႈတေပဵၼ်ၵူၼ်းၽိတ်းသိၼ်ထမ်းမိူၼ်ၵၼ်။ ၼၵ်ႉၵႃးၵေႃႈ ယိၼ်းၸူမ်းၼမ်ႉၸႂ်ၵႃႇလူၼ်ႇ တီႈမီးတေႃႇမၼ်းၸိူင်ႉၼႆ။ တႄႇဢဝ်ၼႆႉၵႂႃႇ ၼၵ်ႉၵႃးတေဢမ်ႇႁဵတ်းၶဵၼ်တေႃႇၵႃႇလူၼ်ႇ။ ၵႃႇလူၼ်ႇၵေႃႈ ၸင်ႇၶိုၼ်းလၢတ်ႈတီႈၼၵ်ႉၵႃးဝႃႈ ႁဝ်းၵေႃႈတေဢမ်ႇႁဵတ်းၶဵၼ်တီႈၼိူဝ်ၶိူဝ်းသူမိူၼ်ၵၼ် ၼႆသေ တင်းသွင်ၵေႃႈ ၽၢင်ႁၢင်ႈပဵၼ်ၵူၼ်းသေ ဢွၼ်ၵၼ်ၵႂႃႇၸူးတီႈၸၢႆးတိၵ်ႉထီးၼၼ်ႉယူႇ။ ၸၢႆးတိၵ်ႉထီးႁၼ်ယဝ်ႉၵေႃႈ တူၵ်းၸႂ် မိူဝ်ႈႁၼ်ဝႃႈ ၵႃႇလူၼ်ႇလႄႈၼၵ်ႉၵႃး ႁူႉၸၵ်းၵၼ်။ ပၼ်ႇထလႃႉၼၵ်ႉၵႃး ၸင်ႇၵၢဝ်ႇလၢတ်ႈတီႈၸၢႆးတိၵ်ႉထီးဝႃႈ ၸဝ်ႈၽူႈၵူၼ်းႁၵ်ႉလင်၊ ၼႂ်းမိူဝ်ႈၸဝ်ႈၽိတ်းၵႂၢမ်းမၼ်ႈၵႅၼ်ႇတေႃႇႁဝ်းၸိူင်ႉၼႆ ႁဝ်းတေၶၢမ်ႇၵိၼ်ႇ ယွၼ်းႁႂ်ႈဢွၵ်းဢေႃသူ တႅၵ်ႇဢွၵ်ႇပဵၼ်ၸဵတ်းပွတ်း။ မိူဝ်ႈလၢတ်ႈၸိူင်ႉၼၼ်ယဝ်ႉ ၼၵ်ႉၵႃးလႄႈၵႃႇလူၼ်ႇၵေႃႈ ၸင်ႇဢွၼ်ၵၼ်ပွၵ်ႈမိူဝ်းမိူင်းၽႂ်မိူင်းမၼ်းသေ ဝၢႆးသေၼၼ်ႉဢမ်ႇႁိုင် ၵွၵ်းႁူဝ်ၸၢႆးတိၵ်ႉထီးၵေႃႈ လႆႈတႅၵ်ႇဢွၵ်ႇပဵၼ်ၸဵတ်းပွတ်း လႆႈသဵင်ႈသၢႆၸႂ်ၵႂႃႇတီႈၼၼ်ႈၵမ်းလဵဝ်။ ဝၢႆးသေမၼ်းတၢႆၵႂႃႇယဝ်ႉ လႆႈၵႂႃႇၵိူတ်ႇၼႂ်းမိူင်းငရၢႆးသေ ႁပ်ႉၶၢမ်ႇဢဝ်တၢမ်ႇဢၼ်မၼ်းလႆႈၵေႃႇလႆႈႁဵတ်းဝႆႉ ၼႂ်းမိူင်းငရၢႆးၼၼ်ႉၵႂႃႇယူႇယဝ်ႉ။